ဢၼ်ၼႆႉၵေႃႈ တေၶၢႆႉၶွင်ႇၶႃႈ ယွၼ်ႉပိူဝ်ႈဝႃႈ ၶွင်ႇတိၼ်ႁဝ်းယူႇဝႆႉၼႆႉ မၼ်းၵႅပ်ႈၼႃႇ ၶူဝ်းႁဝ်းသမ်ႉၼမ်ႁႂ်ႈၼႆ မၢင်ပွၵ်ႈသမ်ႉ ပေႃးဢမ်ႇၶႂ်ႈမီးတီႈဝၢင်းတိၼ်ယဝ်ႉ ပေႃးလႆႈ ၵွင်ယွင်ႇၵႅင်ယႅင်ႇႁႂ်ႈၵေႃႈၵႂႃႇဢဝ်။ ၵွၼ်ႇပႆႇၶၢႆႉၶွင်ႇၵေႃႈ တေလႆႈၸတ်းသူင်ႇၶူဝ်းၶႃႈ။ ဢၼ်ၼႆႉၵေႃႈ တေပဵၼ်ၶူဝ်းပၢင်သၢင်း ၵႃႇၾေႇ ပၢင်သၢင်း တီႈၸဝ်ႈၶူးၶႃႈသင်ႇမႃးၶႃႈ။ ၵႂႃႇတီႈပၢင်သၢင်းယဝ်ႉၵေႃႈ တေမီးၶူဝ်းတီႈမိူင်းလႃးသွင်ဢၼ် ယဝ်ႉၵေႃႈ ၶူဝ်းတီႈလဝ်ႉၵႆႇပႃးၶႃႈ။ ဢၼ်ၼႆႉတႄႉၵေႃႈ ၵွၼ်ႇပႆႇၶၢႆႉၶွင်ႇၵေႃႈ ၸူးၶိုၼ်းမႃးၸတ်းသူင်ႇၶွင်ပၼ်ဢွၼ်တၢင်းပႃးၶႃႈ။ ယွၼ်ႉပိူဝ်ႈႁၢင်ႈလၢၼ်ႇၼႆႉ ဢၼ်လႂ်ၵေႃႈၼႅတ်ႈၶႃႈၼေႃႈ။ ၼႆႉတႄႉၵေႃႈ တေပဵၼ်ဝၼ်းၶၢႆႉၶွင်ႇ ဝၼ်းတီႈၶၢႆႉၶွင်ႇ ပူၼ်ႉတႄႉၵေႃႈပူၼ်ႉမႃး ၵူၺ်းၵႃႈႁဝ်းဢမ်ႇတၼ်းလႆႈတၢင်ႇ။ ဢၼ်ၼႆႉသမ်ႉ မႃးၵဵပ်းသိူဝ်ႈၶူဝ်းႁႄႉၵေႃႈ မိူဝ်ႈတီႈၸဝ်ႈသိုဝ်ႉတႄႉၵေႃႈ ႁၢင်ႈသိုဝ်ႉၼိုင်ႈပွၵ်ႈ ၼိုင်ႈဢိတ်း ၼိုင်ႈဢွတ်း ၼိုင်ႈဢိတ်း ၼိုင်ႈဢွတ်း ၵူၺ်းၵၼ်ၼႃႇ။ ၽိူဝ်ႇမႃးၸူးၵၼ်ၼႆႉ ဢူဝ်ႈ ၽိူဝ်ႇမႃးၽဵဝ်ႈၵႂႃႇယဝ်ႉ ၽဵဝ်ႈၵႂႃႇပဵၼ်လၢႆၵမ်းၵေႃႈ ဢမ်ႇပႆႇမူတ်းလႆႈၶႃႈ သိူဝ်ႈၶူဝ်းၼုင်ႈၼႆႉ။ ၼႆႉတႄႉၵေႃႈ ဢူဝ်ႇၶေႇ ယဝ်ႉ ၵူႈလွင်ႈ ႁဵတ်းလွင်ႈမူတ်းသႂ်ယဝ်ႉႁႄႉၵေႃႈ တေၶိုၼ်းဢၢပ်ႈၸဝ်ႈပိူၼ်ႈၶႃႈ။ ၼႄႉၼမ်းဝႃႈ ပေႃးဝႃႈတေၶတ်းၶွင်ႇၼႆ ယႃႇပေၶတ်းၶွင်ႇတီႈဢၼ်မီးၵူႇ ယႃႇပေၶတ်းၶွင်ႇတီႈဢၼ်မီးပီႇတူဝ်ၶဝ်ၶႃႈၼႃႇ။ ယွၼ်ႉပိူဝ်ႈႁၢင်ႈၼႆ တီႈၼႆႈၼႆႉၶႃႈ တေၶတ်းယူႇ 1 လိူၼ်ၼႆႉၼႆႉ 3,400 ၶႃႈ ပေႃးပဵၼ်ၵႃႈၶွင်ႇလၢႆလၢႆ။ ယဝ်ႉၵေႃႈ ပႃးၵႃႈၼမ်ႉၵႃႈၾႆးၵႃႈၶွင်ႇယဝ်ႉၼႆ တီႈ 1 လိူၼ်ၼႆႉ တေတူၵ်းယူႇ 5,600 ၶႃႈ။ ဢေႃႈ 5,600 ၼႆႉ ပေႃးႁဝ်းမႃးသွၼ်ႇတူၺ်းၼႆ ႁႄႉ 2 လိူၼ်ၶႃႈၼႆႉၵေႃႈ ဢၼ်ပဵၼ်ၵူႇဝႃႈ ပီႇတူဝ်ဝႃႈ ၸိူဝ်းၼႆႉ ႁဝ်းပေႃးသိုဝ်ႉလႆႈပဵၼ်ၶွင်သုၼ်ႇတူဝ်ႁဝ်း ပေႃးၵႂႃႇၶတ်းၶွင်ႇတၢင်းၼွၵ်ႈ ဢၼ်ၼႆႉဢၼ်ၼိုင်ႈၶႃႈၼႃႇ။ တွၼ်ႈတႃႇၵူၼ်းတီႈဢၼ်ၶႂ်ႈၶတ်းၶွင်ႇႁႂ်ႈပႃးပီႇတူဝ်ၶဝ်ၵူႇၶဝ်ၸိူဝ်းၼႆႉ ယႃႇႁဵတ်းၶႃႈ။ ၼႆႉတႄႉၵေႃႈ ၶႃႈတႃႇၽၢင်ၵူၺ်း ၵူၺ်းၵႃႈ ဢမ်ႇၵွၵ်းၵႃႈယဝ်ႉဝႃႈ ယွၼ်ႉပိူဝ်ႈၸဝ်ႈႁွင်ႇၵေႃႈ ဢမ်ႇပေႃးႁဵတ်းပၼ်ဢီႈသင်ႁၢင်ႈလီတႄႉတႄႉၼၼ်ႉၼႃႇ ၵေႃႈဢဝ်ဝႆႉပၼ်ႁႄႉၵႂႃႇ။ ၼႆႉတႄႉၵေႃႈ တေလႆႈမွၵ်ႈၶႃႈၼႃႇ။ ဢၼ်ၼႆႉ ႁၢမ်ႈတေပဵၼ်ၶွင်ႇတီႈဢၼ်ၶႃႈတေၵႂႃႇယူႇၵေႃႈၵႂၢင်ႈ ယဝ်ႉၵေႃႈတေပဵၼ် 1,700 ၶူဝ်းၵွၼ်ႇၼမ်။